ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသွၼ်ဢူၺ်းၵေႃႉၶဝ် တႅင်ႇၵႂၢမ်းၼႆၶႃႈၼေႃႈ။ တႅင်ႇၵႂၢမ်းတီႈၼႂ်းဢႅပ်ႉဢၼ်ၼႆႉၶႃႈ၊ တီႈၼႂ်းဢႅပ်ႉမႂ်ႇမႂ်ႇဢၼ်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉဢၼ်ၼႆႉ သွင်ဢၼ်ၼႆႉၼႆႉ မၼ်းတေဢမ်ႇပိူင်ႈၵၼ်ၼႆၶႃႈၼေႃႈ။ လၢႆးၸႂ်ႉမၼ်းၵေႃႈ ၵႃႈဝႃႈဢၼ်ၼႆႉၶႃႈၼေႃႈ။ ဢၼ်ၼမ်ႇပၢတ်ႉ 2 ၼႆႉ မၼ်းတေၸႂ်ႉယၢပ်ႇဢိတ်းဢိတ်းၼႆၶႃႈၼေႃႈ။ ၼမ်ႇပၢတ်ႉ 1 ၼႆႉ တေၸႂ်ႉငၢႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဢၼ်ၼႆႉၵေႃႈ ၶႃႈတေမႃးသွၼ်ဢူၺ်းၵေႃႉၶဝ် တႅင်ႇၼႂ်းၶလိပ်ႉ တႅင်ႇၼႂ်းဢႅပ်ႉၼမ်ႇပၢတ်ႉ 1 ၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ၶဝ်ႈတူၺ်းၸွမ်းၵၼ်ၼႆၶႃႈၼေႃႈ။ တေပဵၼ်ဝႆႉၸိူင်ႉႁိုဝ်။ ဢေႃႈၶႃႈ ပေႃးဝႃႈမႃးၼၼ်ႉယဝ်ႉၼႃႇ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၸိူဝ်းၵေႃႉၶဝ် ဢၼ်ၵျိူၵ်ႈတႅင်ႇၵႂၢမ်းသူၼ်ၸႂ်ၼႆၵေႃႈ သင်ၸိူဝ်ႉဝႃႈ ပႆႇမီးဢႅပ်ႉၼႆၵေႃႈ ၵႂႃႇလူတ်ႇမႃးၸၢမ်းတူၺ်းလႆႈယူႇၼႆၶႃႈ။ ဢေႃႈၶႃႈ ပေႃးၶဝ်ႈမႃးၼႃႈၼႆႉယဝ်ႉၼႆ မၼ်း ဢၼ်ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ပိူင်လူင်မၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်လွင်ႈယႂ်ႇသုတ်းယဝ်ႉၼႆၶႃႈၼေႃႈ။ တီႈဢပွင်ႇၼႆႉ မၼ်းတေႁႂ်ႈႁဝ်းၼႆႉၶႃႈ ၶႃႈတေသပ်းလႅင်းၼႄၵမ်းဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းၼိူဝ်ၼႆႉ မၼ်းတေႁႂ်ႈႁဝ်းၶႃႈလိူၵ်ႈပိုၼ်ႉမၼ်းၼႆၶႃႈၼေႃႈ။ ပေႃးႁဝ်းၶႃႈၶႂ်ႈလိူၵ်ႈပိုၼ်ႉသီလမ် သီၶဵဝ် မီးၵူႈမဵဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇၸိူၵ်ႈၸႂ်ၼႆၶႃႈၼေႃႈ။ ၼိုင်ႈၼႆႉတေပဵၼ်ပိုၼ်ႉမၼ်း၊ သွင်ၼႆႉတေပဵၼ်ၶႅပ်းႁၢင်ႈၶႃႈၼေႃႈ။ ၶႅပ်းႁၢင်ႈဢၼ်ႁဝ်းၶႃႈမီး ႁဝ်းၶႃႈတေဢၢၼ်းဢဝ်မႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈဢမ်ႇၸိူၵ်ႈၶႅပ်းႁၢင်ႈၵေႃႈ ႁဝ်းၶႃႈဢဝ်ပိုၼ်ႉတၢင်းၼိူဝ်မၼ်းၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တူၺ်းပၼ်သုတ်းသုတ်းၼႆၶႃႈၼေႃႈ။ တေပွင်ႇၸႂ်ယူႇ ၵူၺ်းၵႃႈဝႃႈ ၼမ်ႇပၢတ်ႉ 3 ၼႆၶႃႈၼေႃႈ။ ၼမ်ႇပၢတ်ႉဢၼ်ၼႆႉ ၼမ်ႇပၢတ်ႉဢၼ်ၼႆႉတႄႉ ၶႃႈတေဢမ်ႇၸႂ်ႉမၼ်းၼႆၶႃႈၼေႃႈ။ တေပဵၼ်ဢၼ်တႅမ်ႈလိၵ်ႈမၼ်းၼႆၶႃႈၼေႃႈ။ ၼမ်ႇပၢတ်ႉ 3 ၼႆႉ တေပဵၼ်တႅမ်ႈလိၵ်ႈၵူၺ်းၼႆၶႃႈၼေႃႈ။ ၼမ်ႇပၢတ်ႉ 4 ၼႆႉ တေပဵၼ်ဢၼ်တူင်ႉတူင်ႉမၼ်းၼႆၶႃႈၼေႃႈ။ ၼမ်ႇပၢတ်ႉ 4 ၼႆႉ တေပဵၼ်ဢၼ်တူင်ႇမူၼ်းတူင်ႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်လွင်ႈယႂ်ႇမၼ်းတႄႉ တေပဵၼ်ၼမ်ႇပၢတ်ႉ 2 ၼႆၶႃႈၼေႃႈ။ ဢၼ်ၶႃႈတေၸႂ်ႉၼမ်ၼႆႉ ၸႂ်ႉၼမ်ႇပၢတ်ႉ 2 ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးလိူၵ်ႈၼႄဢူၺ်းၵေႃႉၶဝ်ဢၼ်ၼိုင်ႈၼႆၶႃႈၼေႃႈ။ ၶႃႈတေဢဝ်ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉ မၼ်းတေမႃးပေႃႇၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈယႃႇပေၼဵၵ်းတီႈၼႆႈၶႃႈ။ ၶိုဝ်းဢူၺ်းၵေႃႉၶဝ်ၼဵၵ်းၶဝ်ႈတီႈၼႆႈၶႃႈၼေႃႈ။ ၼႆႉၶႃႈ ၼဵၵ်းၶဝ်ႈမႃးယဝ်ႉၼႆ မၼ်းတေပဵၼ်ၼႃႈၶၢဝ်ၶၢဝ်ဝႆႉၼႆၶႃႈၼေႃႈ။ ဢွၼ်တၢင်းသုတ်း ၵမ်းၼႆႉ ၶႃႈတေၶိုၼ်းၶႂ်ႈႁႂ်ႈမၼ်းပဵၼ်သီၼႃႈမၼ်းၼႆၶႃႈၼေႃႈ။ ၶႃႈတေလၢႆႈဢၼ်ၼႆႉဝႆႉၶႃႈၼေႃႈ။ ဢၼ်ၼႆႉ ဢၼ်တၢင်းတႂ်ႈတႄႉ ဢူၺ်းၵေႃႉၶဝ် ယႃႇပေတီႉဢဝ်ၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ႁႂ်ႈၸိူၵ်ႈၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ၼႆႉတေပဵၼ်သီမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးၶႃႈၶႂ်ႈၽႅတ်ႈပႅတ်ႈၵေႃႈ ဢဝ်ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၶိုၼ်းလိူၵ်ႈဢဝ်မႂ်ႇမႂ်ႇၼႆၶႃႈၼေႃႈ။ ပေႃးၶႃႈၶႂ်ႈဢဝ်ၶႅပ်းႁၢင်ႈၼႆၶႃႈၼေႃႈ ၶဝ်ႈၵႂႃႇတီႈၶႅပ်းႁၢင်ႈၼႆႉၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းၽၢႆႇၼႆႉၶႃႈၼေႃႈ။ မၼ်းတေပဵၼ်ဝႆႉဢၼ်ၼႆႉၶႃႈၼေႃႈ။ မၼ်းတေၸၢင်ႈ ႁဝ်းၵေႃႈမႃးၼဵၵ်းပၼ်တီႈၽၢပ်ႈၼႆႉၶႃႈ။ ယဝ်ႉၵေႃႈ ၼင်ႇၶႅပ်းႁၢင်ႈႁဝ်းၶႃႈမီးၼၼ်ႉ ႁဝ်းၶႃႈၵေႃႈမႃးလိူၵ်ႈဢဝ်ၶႃႈၼေႃႈ။ ႁဝ်းၶႃႈတေမႃးလိူၵ်ႈတူၺ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၶႅပ်းႁၢင်ႈမီးဝႆႉတင်းၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ လွင်ႈသုတ်း ၼႆႉၶႃႈ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ၶႃႈတေဢဝ်တူၺ်းၶႅပ်းႁၢင်ႈဢၼ်ၼႆႉၶႃႈ။ ဢေႃႈၶႃႈ ပေႃးဝႃႈလႆႈၶႅပ်းႁၢင်ႈမႃးယဝ်ႉၼႆၵေႃႈ ႁဝ်းၵေႃႈၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉမၼ်းတေႁႂ်ႈႁဝ်းၶႃႈတတ်းၼႆၶႃႈၼေႃႈ။ ၶႂ်ႈဢဝ်ၶႅပ်းႁၢင်ႈႁဝ်းထၢၼ်ႇႁိုဝ် ထၢၼ်ႇႁိုဝ်ၼႆၶႃႈၼေႃႈ။ မၼ်းတေယူႇတၢင်းတႂ်ႈၼႆႉၶႃႈ။ တေၸၢမ်းႁဵတ်းၼႄဝႆႉၵေႃႈၶႃႈၼေႃႈ။ ၼႆႉၶႃႈ မၼ်းတေဢဝ်ထၢၼ်ႇၼႃႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ လႄႈၵေႃႈ တွၼ်ႈတႃႇၶႃႈတႄႉ ၶႃႈတေဢဝ်ၼႆႉၵေႃႈ ဢဝ်ၼႆႉၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်ဢၼ်ၼႆႉ ယဝ်ႉၵေႃႈ ၶႃႈမႃးၼဵၵ်းပၼ်ထုၵ်ႇတၢင်းၼိူဝ်ၼႆႉၶႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ မၼ်းတေလႆႈယဝ်ႉၶႃႈ။ ပေႃးယဝ်ႉၵေႃႈ ဢူၺ်းၵေႃႉၶဝ်မႃးၼဵၵ်းဢွၵ်ႇ ဢၼ်ၼႆႉပဵၼ်ဢၼ်ၼဵၵ်းဢွၵ်ႇၼႆၶႃႈၼေႃႈ။ ၶႃႈတေတႅမ်ႈဝႆႉဝႃႈ ဢွၵ်ႇ ၶိုၼ်းဢွၵ်ႇၵႂႃႇၼႆၶႃႈၼေႃႈ။ ႁဝ်းၶႃႈၼဵၵ်းဢွၵ်ႇ ယဝ်ႉၶႃႈၼေႃႈ။ တွၼ်ႈတႃႇၶႅပ်းႁၢင်ႈမၼ်း ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈဢပွင်းၼႆႉၶိုၼ်းၶႃႈၼေႃႈ။ မႃးလိူၵ်ႈပၼ်တီႈဢႅပ်ႉၾႅၵ်ႉၼႆႉၶႃႈၼေႃႈ။ ၼႆႉၶႃႈ ပေႃးဢူၺ်းၵေႃႉၶဝ်ၼဵၵ်းမႃးယဝ်ႉၼႆ ဢူၺ်းၵေႃႉၶဝ်ယႃႇပေၼဵၵ်းၶဝ်ႈတီႈဢပွင်းၶႃႈ။ ၶိုၼ်းၼဵၵ်းၶဝ်ႈမႃးတီႈၼႆႈၶိုၼ်းၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတႅင်ႇၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ဢၼ်ယၢဝ်းယၢဝ်းၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်ဢၼ်ယၢဝ်းၼႆ ႁႂ်ႈဢူၺ်းၵေႃႉၶဝ်မႃးလိူၵ်ႈပၼ် ႁႂ်ႈမၼ်းၶႂ်ႈၸိူၵ်ႈဢၼ်မူၼ်းၼႆၶႃႈၼေႃႈ။ လႆလူင်းမႃးႁေ ၼႆႉတေပဵၼ်ဢၼ်မူၼ်းၼႆၶႃႈၼေႃႈ။ ၶႃႈတေလိူၵ်ႈတူၺ်းဢၼ်မူၼ်းၶႃႈ ၼႆၶႃႈၼေႃႈ။ ပေႃးဝႃႈမၼ်းမူၼ်းယဝ်ႉၼႆ ႁႂ်ႈဢူၺ်းၵေႃႉၶဝ် မႃးတီႈတူဝ်လိၵ်ႈသွင်ထႅဝ်ၼႆႉၶႃႈၼေႃႈ။ သွင်ဢၼ်ၼႆႉ မၼ်းတေပဵၼ်ဢၼ်ၶဵင်ႇမၼ်း ႁႂ်ႈမၼ်းႁၼ်လီၼႆၶႃႈၼေႃႈ။ သွင်ထႅဝ်ၼႆႉၶႃႈၼေႃႈ 360 ႁေ 16 ၼႆၶႃႈၼေႃႈ။ ၶႃႈတေၸၢမ်းၶဵင်ႇတူၺ်းၼႆၶႃႈ။ ဢေႃႈ မၼ်းတေပဵၼ်ဢၼ်လဵၵ်ႉဢၼ်ယႂ်ႇၼႆၶႃႈၼေႃႈ။ ၶွင်မၼ်းၼႆႉ ဢၼ်ၼႆႉၶႃႈၼေႃႈ တီႈႁဵတ်းႁႂ်ႈမၼ်းႁၼ်လီၼႆၶႃႈၼေႃႈ။ ၶွင်မၼ်းၼႆႉၼိုင်ႈၶႃႈ မိူဝ်ႈၵႆႈၼၼ်ႉ ၸႂ်ႈၼႆၶႃႈၼေႃႈ။ တေပဵၼ် 64 လႄႈ 1 ၼႆႉၼႆၶႃႈ။ ၼႆၶႃႈ ၶႃႈတေဢဝ်ပဵၼ် ၼႆၶႃႈၼေႃႈ။ ဢၼ်တၢင်းတႂ်ႈၼႆႉ တေပဵၼ်သီမၼ်း ႁဝ်းၶႃႈတေၵျိူၵ်ႈသီၸိူင်ႉ ၵူၺ်းတွၼ်ႈတႃႇၶႃႈတႄႉ ၶႃႈတေၵျိူၵ်ႈသီၶၢဝ်ၼႆၶႃႈၼေႃႈ။ ၶႃႈတေဢဝ်မွၵ်ႈ ႁႂ်ႈမၼ်းလဵၵ်ႉမွၵ်ႈၼႆႉၼႆၶႃႈၼေႃႈ။ တီႈၼႆႈႁဵတ်းဢၼ်ထီမၼ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၸၼ်ႁဵတ်း ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ၵေႃႈယဝ်ႉၵေႃႈ ႁႂ်ႈဢူၺ်းၶေႃးၶဝ် ၶိုၼ်းလႆၶိုၼ်ႈတၢင်းၼိူဝ်ၼႆၶႃႈ။ ၼႆႉတေပဵၼ်ဢၼ်ၶၢႆႉမၼ်းၼႆၶႃႈၼေႃႈ။ ၶၢႆႉမႃးမွၵ်ႈၼႆႉၼႆၶႃႈ။ ပေႃးၶၢႆႉဢၼ်တၢင်းၼိူဝ်သုတ်းယဝ်ႉၶႃႈၼေႃႈ ႁဝ်းၶႃႈၶိုၼ်ႈမႃးထႅဝ်တၢင်းတႂ်ႈၼႆၶႃႈ။ ထႅဝ်ထီႉ 17 ၼႆၶႃႈၼေႃႈ။ ႁဝ်းၶႃႈမႃးႁဵတ်းႁႂ်ႈမၼ်းယႂ်ႇၶႃႈ ၼႆၶႃႈၼေႃႈ။ ၶိုၼ်ႈမႃးတၢင်းၼိူဝ် ႁဝ်းၶႃႈၶၢႆႉမႃးတၢင်းၼႆႉဢိတ်းၼိုင်ႈၼႆၶႃႈၼေႃႈ။ ၼႆၶႃႈ ၶိုၼ်ႈမႃးတီႈသၢမ်ၼႆၶႃႈ တီႈဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈလႆႈယဝ်ႉၼႆၵေႃႈ ႁဝ်းၵေႃႈၶိုၼ်းမႃးဢွၵ်ႇတီႈၼႆႈၶႃႈၼေႃႈ၊ တီႈဢၼ်ဢွၵ်ႇၶိုၼ်းၼႆႉၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်ၼႆႉ ပဵၼ်လိူၵ်ႈၵႂၢမ်းၼႆၶႃႈၼေႃႈ။ ၶႃႈတေတႅမ်ႈမႃး လိူၵ်ႈၵႂၢမ်း လိူၵ်ႈၵႂၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈ ယဝ်ႉၵေႃႈ ၶဝ်ႈမႃးတီႈဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ ၵႂၢမ်းဢၼ်ႁဝ်းၶႃႈလူတ်ႇဝႆႉၼၼ်ႉၼႆၶႃႈၼေႃႈ။ ၼႆႉၶႃႈၼေႃႈ ၶႃႈတေဢဝ်မိူၼ်ၸိူင်ႉဝႃႈ မိူၼ်ၼင်ႇဝႃႈ ၶႃႈတေဢဝ်သဵင်ၼႆႉၼႆၶႃႈၼေႃႈ။ ၶႃႈၵေႃႈၼဵၵ်းလိူၵ်ႈတူၺ်းသဵင်မၼ်းယဝ်ႉၶႃႈၼေႃႈ။ ၶႃႈၵေႃႈတေၶိုၼ်းဢဝ်ၵႃႈၼႆႉၶႃႈၼေႃႈ၊ လိူၵ်ႈၼႆၶႃႈ။ ဢဝ်ၶႃႈတေလိူၵ်ႈၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးပွႆႇတူၺ်းၼႆၶႃႈၼေႃႈ။ ၼႆၶႃႈ။ ၶိုဝ်းဢူၺ်းၵေႃႉၶဝ် ၶဝ်ႈမႃးတီႈၼႆႈၶႃႈၼေႃႈ၊ ၵေႃႈမႃး ၶဝ်ႈမႃးတီႈဢၼ်ပဵၼ် ဢၼ်တီႈဢႅပ်ႉၾႅၵ်ႉတူဝ်ၼႆႉၶႃႈၼေႃႈ၊ ၶဝ်ႈမႃးႁေ ယဝ်ႉမၼ်းတေပဵၼ် ဢေႃႈ ၶႃႈၼႆႉၽိတ်း ယဝ်ႉမၼ်းတေပဵၼ်ဢၼ်ၼႆႉၶႃႈၼေႃႈ၊ တီႈ A ၼႆႉၶႃႈၼေႃႈ၊ မၼ်းတေပဵၼ်သၢမ်ဢၼ်ၼႆၶႃႈ။ ၶႃႈတေမႃးၼဵၵ်းၼႄဢူၺ်းၵေႃႉၶဝ် ၼႆၶႃႈ ၼႆၶႃႈ။ ၶႃႈတေဢဝ်ပဵၼ် ႁႂ်ႈဢဝ်ပဵၼ်ၼႂ်းၵၢင်ၼႆၶႃႈၼေႃႈ။ ပေႃးဢဝ်ပဵၼ်ၼႂ်းၵၢင် ႁဝ်းၶႃႈမႃးပိုတ်ႇတူၺ်းၶႃႈ ၼႆၶႃႈၼေႃႈ။ ႁဝ်းၶႃႈပိုတ်ႇတူၺ်း ယဝ်ႉၵေႃႈမႃးၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉၶိုဝ်းမၼ်း ႁဝ်းၶႃႈတေလိူၵ်ႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ တွၼ်ႈတႃႇၶႃႈတႄႉ ၶႃႈတေလိူၵ်ႈပဵၼ်မွၵ်ႈၼႆႉ ၶႃႈတေၶိုၼ်ႈမႃးတၢင်းၼိူဝ်ၼႆၶႃႈၼေႃႈ တီႈၸဵတ်းၼႆႉ တီႈၸဵတ်းၼႆႉ ၶႃႈတေဢဝ်ပဵၼ် ပႅတ်ႇၼႆၶႃႈၼေႃႈ။ ႁဝ်းၶႃႈလိူၵ်ႈပႅတ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းဢွၵ်ႇၶႃႈၼေႃႈ၊ ဢွၵ်ႇတီႈ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈဢပွင်းၼႆၶႃႈၼေႃႈ။ ၼႆႉတေပဵၼ်ဢၼ်ႁဝ်းၶႃႈတေလိူၵ်ႈၶႅပ်းႁၢင်ႈၼႆၶႃႈၼေႃႈ။ ၶဝ်ႈမႃးတီႈဢၼ်လိူၵ်ႈၶႅပ်းႁၢင်ႈၼႆၶႃႈၼေႃႈ။ ၶႃႈတေၵႂႃႇလိူၵ်ႈတူင်ႇမူၼ်းမႃးသႂ်ႇၶႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈၶႅပ်းႁၢင်ႈ ဢၼ်ႁဝ်းၶႃႈဝႃႈ ပုင်တႅမ်ႇ တႅင်ႇၼႆၶႃႈၼေႃႈ။ ၶႃႈတေႁဵတ်းတူင်ႇမူၼ်းဝႆႉမၼ်း ၶႃႈတတ်းဝႆႉယဝ်ႉၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ၼႆၶႃႈၼေႃႈ။ ၼႆၶႃႈ။ ၼႆၶႃႈၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ လႆလူင်းမႃး ၼႆၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ လိူၵ်ႈမႃးတၢင်းၼႆႉၶႃႈ။ တေၸႂ်ႉမွၵ်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ တုမ်ႇမၼ်း ၶႃႈတေဢဝ်ၼမ်ႇပၢတ်ႈ 2 ၼႆႉၶႃႈၼေႃႈ။ ၼႆႉၶႃႈ တူၺ်းၸွမ်းတၢင်းတႂ်ႈၼႆႉတႄႉ ႁဝ်းၶႃႈတေၶၢႆႉၶိုၼ်ႈၶၢႆႉလူင်း။ ဢၼ်ၼႆႉတေဢဝ်ပဵၼ်မွၵ်ႈ ၼႆႉၶႃႈၼေႃႈ။ ၼႆႉၶႃႈ။ ႁဝ်းၶႃႈၶိုၼ်းၽႅတ်ႈပႅတ်ႈၵေႃႈလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈတေၶိုၼ်းလိူၵ်ႈၼႆၶႃႈၼေႃႈ၊ ၶႃႈတေလိူၵ်ႈၶိုၼ်းမႂ်ႇမႂ်ႇၶႃႈ။ ၶႃႈတေဢဝ်မွၵ်ႈၼႆႉၶႃႈၼေႃႈ၊ ၶိုဝ်းမၼ်းမွၵ်ႈၼႆႉၶႃႈ၊ ၼႆႉၶႃႈၼေႃႈ။ ဢဝ်မွၵ်ႈၼႆႉၶႃႈ။ ၼႆႉၶႃႈၼေႃႈ၊ ၶႃႈတေဢဝ်မွၵ်ႈၼႆႉၶႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ၊ ပေႃးလႆႈတုမ်ႇယဝ်ႉၼႆၵေႃႈ ႁဝ်းၶႃႈဢွၵ်ႇၶႃႈၼေႃႈ။ ႁဝ်းၶႃႈမႃးၼဵၵ်း ၶႃႈတေဢဝ် 119 ၼႆႉၶႃႈၼေႃႈ။ တီႈၼႆႈၶႃႈ ၵူၺ်းၵေႃႈ ၶဝ်ႈမႃးတူၺ်းပၼ်တီႈၼႆႈၶႃႈၼေႃႈ။ 119 ယဝ်ႉၵေႃႈ တၢင်းတႂ်ႈၼႆႉ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢွၵ်ႇၶႃႈၼေႃႈ။ ၶဝ်ႈၵႂႃႇတီႈဢၼ်ပဵၼ်တီႈၼႆႈၶိုၼ်းၶႃႈၼေႃႈ။ ၶိုဝ်းမၼ်းၶဝ်ႈမႃး ယဝ်ႉၵေႃႈ မႃးႁဵတ်းႁႂ်ႈမၼ်းလဵၵ်ႉၶႃႈၼေႃႈ။ မၼ်းတေၼႆႉၶႃႈၼေႃႈ။ ဢၼ်ၼႆႉတႄႉ မိူဝ်ႈၵႆႈတေပဵၼ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ယႃႇပေမႃးယႃႉၶႃႈၼေႃႈ။ ၼႆႉ ၶဝ်ႈမႃးတီႈဢၼ်ဝႃႈ 34 ၼႆႉၶႃႈၼေႃႈ။ 34 တင်ႈတႄႇၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈႁဵတ်းႁႂ်ႈမၼ်းလဵၵ်ႉလူင်းၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်ပဵၼ် 32 ၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ တၢင်းၼိူဝ်ၼႆႉၶႃႈၼေႃႈ ႁဝ်းၶႃႈ တေပဵၼ်ယူႇ 908 ဢၼ်ၼႆႉၶႃႈၼေႃႈ၊ 908 ဢၼ်ၼႆႉၶႃႈ။ ဝႃႈယဝ်ႉၵေႃႈ တၢင်းတႂ်ႈၼႆႉတေပဵၼ် ဢၼ်ၼႆႉတေပဵၼ်ၼႂ်းမၼ်းၶႃႈၼေႃႈ။ ပေႃးၶႃႈမႃးၼဵၵ်းဢွၵ်ႇၼႃႈမၼ်းၼႆႉၶႃႈၼေႃႈ၊ ႁဝ်းၵေႃႈဢဝ်မႃးၼဵၵ်းၵၼ်တီႈၼႆႈၶႃႈ။ ယဝ်ႉၵေႃႈ မႃးပွႆႇတူၺ်းၶႃႈ။ ၼႆႉၶႃႈၼေႃႈ၊ တေလႆႈၸိူင်ႉၼႆၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတူၺ်းတီႈဢၼ်ၼႆႉၶႃႈၼေႃႈ၊ တီႈတႅတ်ႉၶႅဝ်ႈႁၢင်ႈတၢင်းၼိူဝ်ၼႆႉၶႃႈ၊ တီႈၼႆႈၶႃႈၼေႃႈ။ ၶႃႈတေၶိုၼ်းပိၼ်ႇပဵၼ် ဢဝ်တၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ ၶႃႈတေၶိုၼ်းပိၼ်ႇတီႈ ပေႃးၶႃႈၶိုၼ်းၶႂ်ႈပိၼ်ႇၶႅပ်းႁၢင်ႈမၼ်းၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ၊ ဢဝ်ၶဝ်ႈမႃးတီႈၼႆႈၶႃႈၼေႃႈ၊ ၼႆႉၶႃႈ။ ယဝ်ႉၵေႃႈ ႁႃၶႅပ်းႁၢင်ႈႁဝ်းၶႃႈတေသႂ်ႇၼၼ်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်ပိုၼ်ႉသီၶဵဝ်ၼႆၶႃႈၼေႃႈ၊ ၶႃႈသႂ်ႇတူၺ်းၶႃႈ။ ၼႆႉၶႃႈၼေႃႈ၊ ၼႆႉၶႃႈ၊ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးၶႃႈလႆႈၸိူင်ႉၼႆယဝ်ႉၼႆၵေႃႈ ႁဝ်းၶႃႈၶိုၼ်းမႃးလိူၵ်ႈတူဝ်ဢွၵ်ႇတီႈၼႆႈၶႃႈၼေႃႈ။ ၶႃႈတေၶိုၼ်းလိူၵ်ႈၵႂၢမ်းမၼ်းၼႆၶႃႈၼေႃႈ။ လိူၵ်ႈၵႂၢမ်းမၼ်းၵေႃႈ ၶႃႈလၢတ်ႈၼႄယဝ်ႉၼႆၶႃႈၼေႃႈ။ တီႈလိူၵ်ႈၵႂၢမ်းမၼ်းၵေႃႈ ၼႆၶႃႈၼေႃႈ။ ႁဝ်းၶႃႈလူတ်ႇမႃးၼၼ်ႉၼႆၵေႃႈ ႁဝ်းၶႃႈႁႃတူၺ်းၼႂ်းၼၼ်ႉၼႆၶႃႈၼေႃႈ။ မၼ်းတေမႃးမီးယူႇတီႈၼႆႈၼႆၵေႃႈၼႆၶႃႈ။ ၼႆၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၶႂ်ႈလိူၵ်ႈၼႆၵေႃႈ ၶဝ်ႈၵႂႃႇငၢႆႈငၢႆႈၵူၺ်းၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈမႃးပွႆႇတူၺ်းၼႆၶႃႈ။ လၢႆးဢဝ်ဢွၵ်ႇမၼ်းၼႆၵေႃႈ ပေႃးယဝ်ႉ ၶဝ်ႈမႃးတီႈၼႆႈၵမ်းၶႃႈၼေႃႈ၊ ၵွၼ်ႇပႆႇဢဝ်ဢွၵ်ႇၼႆၶႃႈၼေႃႈ။ ၶဝ်ႈမႃးတီႈၼႆႈမၼ်း ၶႃႈၶႂ်ႈဢူၺ်းၵေႃႉၶေႃတီႈ 300 ၼႆၶႃႈၼေႃႈ။ 313 ၼႆၶႃႈၼေႃႈ၊ မၼ်းတေႁဵတ်း မၼ်းတေပၼ်ႇၼႆၶႃႈၼေႃႈ၊ ၼႆၶႃႈၼေႃႈ။ ၼႆႉမၼ်းတေႁဵတ်းႁႂ်ႈမၼ်းတွင်ႉၶႃႈၼေႃႈ။ လႄႈၵေႃႈ ႁဝ်းတေၶဝ်ႈပႆဢၢၼ်ႇတူၺ်းၶႃႈ။ ၼႆႉၶႃႈၼေႃႈ တေမီးလၢႆမဵဝ်းၼႆႉၶႃႈ ၼႆႉၶႃႈ ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ၶႃႈတေဢဝ်ဢၼ်ၼႆႉၵေႃႈယဝ်ႉၼႆၶႃႈၼေႃႈ။ ပေႃးၶႃႈၶႂ်ႈဢဝ်ဢွၵ်ႇၼႆၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ႁဝ်းၶႃႈဢဝ်ဢွၵ်ႇမၼ်းၼႆၵေႃႈ ႁဝ်းၶႃႈၼဵၵ်းၵၼ်ၼႆၶႃႈၼေႃႈ။ လႄႈၵေႃႈ တေလႆႈပႂ်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈပႂ်ႉ ႁႂ်ႈမၼ်းတေႃႇထိုင် 100 ၼႆၶႃႈၼေႃႈ။ တေလႆႈပႂ်ႉၼၢၼ်းၼိုင်ႈၼိုင်ႈၶႃႈၼေႃႈ။ ၼႆႉၶႃႈ မၼ်းတေၶိုၼ်ႈမႃးတီႈၼႆႈၶႃႈၼေႃႈ။ ၼႆႉၶႃႈ ၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ လၢႆးတႅင်ႇဝီႇတီႇဢူဝ်ႇၼႆႉၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ဢမ်ႇၶႅမ်ႉၼႆၶႃႈၼေႃႈ။ ၶႅမ်ႉယူႇၶႃႈ။ မၼ်းၵေႃႈဢမ်ႇပိူင်ႈၵၼ်တင်းၼႂ်းဢႅပ်ႉ AVEE ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တၢင်းၼႃႈၶလိပ်ႉဢၼ်ၼႆႉၼႆႉၵေႃႈ ၶႃႈတေယွၼ်းပေႃးမွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ လႄႈၵေႃႈ ၶိုၼ်းမႃးထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။ ၵူၼ်းၼွႆႉၵေႃႈ ၶဝ်တေပႂ်ႉမုင်ႈမွင်းယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။